ဢမ်ႇၸႂ်ႈ မၼ်းပဵၼ်ၵူၼ်းလႃႈသဵဝ်ႈဢႃႈ ၶဝ်ဝႃႈ ၶဝ်ဝႃႈမၼ်းယူႇလႃႈသဵဝ်ႈၵေႃႈ တေဝႃႈ ႁူႉဝႃႈမၼ်းယူႇဝၢၼ်ႈလႂ်တႄႉတႄႉ။ ၶဝ် မိူဝ်ႈႁဝ်းၸႃႉႁူႉၸၵ်းၵၼ် ႁဝ်းယၢမ်ႈဢွၵ်ႇလၢႆးၵၢၼ်ၸွမ်းၵၼ်ႁႅင်းၵၼ်လူး ဢၼ်တီႈၼႂ်းသဵင်ႁူဝ်ၸႂ်ၵူၼ်းမိူင်းၼၼ်ႉ လၢႆးၶဝ်ႈဢၢင်ႇတီႇၵေးသျိၼ်းမၼ်းမေႃ ႁဝ်းၶႃႈလႆႈသွၼ်မၼ်းၼႃႇ ၶဝ်ႈၸုမ်းဢၢင်ႇတီႇၵေးသျိၼ်းၼႃႇ ၸင်ႇပီႈႁူႉၸၵ်း ဢၼ်ပဵၼ် ဢၼ်မၼ်းဢၼ်ၸဝ်ႈယွတ်ႈသိုၵ်းၶႂ်ႈႁဵတ်းပၢင်ၵုမ်ႁႂ်ႈၶဝ်ႈၸုမ်းယဝ်ႉၼၼ်ႉၼႃႇ ဢၼ်ၶဝ်လႆႈပၢၵ်ႇၵေႃႈ မၼ်းမေႃၶဝ်လႆႈၵေႃႈ လူတ်ႇႁႂ်ႈယဝ်ႉၵေႃႈ ပေႃးႁဝ်းမီးၵျီးမေးလ် ႁဝ်းလႆႈသႂ်ႇၵျီးမေးလ် ၼၼ်ႉၵေႃႈသႂ်ႇႁွတ်ႉမေးလ် မၼ်းမေႃၶဝ်ႈ မၼ်းၸင်ႇလႆႈ မေႃလိၵ်ႈတႆးၵူႈၵႃႈၵေႃႈယဝ်ႉ တူၺ်းၼႃႈတႃမၼ်းၸင်ႇ မေႃဢၢႆႈၼွၵ်ႈဝၢၼ်ႈၼွၵ်ႈၼႃးပၢင်ႇၼႆႉ မေႃလႆႈႁဵၼ်းလဵင်ႉဝူဝ်းလဵင်ႉၵႂၢႆး တူဝ်သၢႆႉတိုဝ်ႉတၼ်ၼႆႉ ယူႇမိူင်းႁဝ်းဢႃႈ မၼ်းၵေႃႈပဵၼ်ၵူၼ်းႁၢႆႉၵိၼ်ယႃႈ ၽိတ်းပိူၼ်ႈၵႂၢမ်းမိူင်းၵႂၢမ်းယေးၵႂႃႇ ၽွမ်ႉၸႃႉမႅၼ်ႈၼႆ ၵိၼ်လဝ်ႈၵိၼ်ယႃႈ လၢတ်ႈၵႂႃႇပွင်ႇၵႂႃႇပဵၼ်ၼႆႉ လၢတ်ႈၵႂၢမ်းမီးသတိၼေႃႈ။ ၶႃႈတႄႉ ၶႃႈမေႃလိၵ်ႈမၢၼ်ႈၵေႃႈလႆႈ လိၵ်ႈတႆးၵေႃႈလႆႈ လိၵ်ႈထႆးလႆႈ ဢင်းၵိတ်ႉၵေႃႈပေႃးလႆႈဢႃႈၶႃႈ တႄႉၶႃႈဢမ်ႇၸႂ်ႈ။ ႁဝ်းဝႃႈ မႃၵူၼ်းႁဝ်းၼႆႉ လၢတ်ႈၵႂၢမ်းမႃးၸိူင်ႉၼႆၼႆႉ ႁဝ်းႁူႉမူတ်းၵၼ်ၼေႃႈ။ တီႈတႄႉၼႆႉ ပေႃးႁဝ်းၶဝ်ၸပ်းၽၢၵ်ႇၸႅမ်ႈမႃးလၢမ်း ပဵၼ်ပၼ်ႁႅင်း ၽၢႆႇပုၼ်ႉၵေႃႈယဝ်ႉ ပၼ်ႁႅင်းၽၢႆႇၼႆႉၵေႃႈယဝ်ႉ ပေႃးထွမ်ႇတူၺ်း ၵူၼ်းလၢတ်ႈၵႂၢမ်းၼႆႉ ၵူၼ်းၼိုင်ႈၵေႃႉၼႆႉ မီးတၢင်းႁူႉမွၵ်ႈၵႃႈႁိုဝ်ၼႆ ႁဝ်းလၢမ်းလႆႈၵမ်းလဵဝ်ၵႃႈ။ ၶႃႈတႄႉ ၶႃႈယွၵ်ႇမွၼ်ႇၵႃႈၼၼ်ႉ မိူဝ်ႈဝႃးၼၼ်ႉ ၶႃႈတမ်းလၢင်ႉၼၼ်ႉ ၶႃႈဝႃႈ ၶႂ်ႈယဵပ်ႇႁူဝ်ပေႃႈၸိူဝ်းၼၼ်ႉ ၶႃႈတင်းယုမ်ႉမႄႈလၢတ်ႈဢွၵ်ႇမႃး ၵႂႃႇယဵပ်ႇၵႃႈၼႃႈမၼ်း လင် ၽႂ်ၵေႃႈလၢတ်ႈမၼ်းႁူႉဝႃႈၶႃႈ ဢၢႆႈပၢၼ်ႇယူႇသၼ်ၵၢင်ၼႆႉၼႃႇ ၽႂ်ၵေႃႈ မၼ်းတေလႆႈပဵၼ်ၵူၼ်းၶႃႈ ဢၢႆႈၵူၼ်းလၢတ်ႈၼၼ်ႉၵေႃႈ ၶႃႈႁူႉဝႆႉၵေႃႈ ဢၼ်ဝႃႈ ၽိူဝ်ႇထႅင်ႈဝၼ်းမႃးၶႃႈ ဝၢင်းဢၢႆႈတႆးၵေႃႉ ဢၢႆႈၵူၼ်းတီႈဢၼ်ဝၢင်းၶႃႈၼႆႉၵေႃႈ လၢတ်ႈၼႄမၼ်းၼႆႉ ဝႃႈယူႇၶိုၼ်းမိူင်းႁဝ်းတႄႉ ဢႃႇၵႃႇၶဝ်ၼႆႉတႄႉ ၵေႃႉသွင်လုၵ်ႈတႄႉ တေပၼ်ၼႃႇ ပၼ်ၵူၼ်းလၢတ်ႈတၢင်းၶႃႈ ၵေႃႈၼႆၶႃႈ ဝႃႈၼႆၶဝ် ဝႃႈမႃးယဵၼ်ၶႅပ်းလူး။ မၼ်း ၶဝ်ၸိူဝ်းၼၼ်ႉၼႆႉ တီႈဢၼ်ၶႃႈႁူႉယူႇ ဢၼ်ၵူၼ်းၶႃႈၵႂႃႇလၢတ်ႈၼႆႉ မၼ်းၵူၼ်းပီႈၼွင်ႉ ၶဝ်မီးဢမ်ႇပဵင်းႁဝ်းႁႄ ၶဝ်ၸင်းႁဝ်းဢႃႈ။ မိူဝ်ႈတႄႇႁဝ်းပဵၼ်လွၼ်ႉလဵင်ႉၵႂၢႆးၸွမ်းၵၼ်ၼႆႉ ပုင်ႇတႅၵ်ႈၼႆႉ ၶႃႈတေၵၢမ်ႇယၢမ်ႈလဵင်ႉၵႂၢႆးၵေႃႈ ၶႃႈယၢမ်ႈႁဵတ်းၼႃးၵေႃႈ ၵမ်းၼႆႉ ၽိူဝ်ႇထိုင်ႁဝ်းမႃးမိူင်းထႆးယဝ်ႉၼႆႉ ႁဝ်းသမ်ႉမီးၵႃးမီးသင်ၼႆႉ ၶဝ်ၶတ်းၸႂ်ႁႃငိုၼ်းပဵင်းႁဝ်းဢမ်ႇလႆႈၼႆႉ ၵႂႃႇႁဵတ်းၸူၼ် ႁဵတ်းၸူၼ် ႁမ်ႉၺႃးပဵၼ်ၺွပ်းၼႆ ႁဵတ်းၵၼ်ၼႃႇ ပုင်ႇတႅၵ်ႈ။ ၶဝ်ၶတ်းၸႂ်ႁႂ်ႈမီးပဵင်းႁဝ်းလႄႈ ၶဝ်ဢမ်ႇလႆႈၼႆႉ ၶဝ်ယႃႉႁဝ်း ၸင်ႇၵႂႃႇပၼ်ၶေႃႈမုၼ်းဢၢႆႈဝၼ်း ဢၢႆႈဝၼ်းႁမ်ႉထုၵ်ႇပိူၼ်ႈၸႂ်ႉၼၼ်ႉၼႃႇ။ မၼ်းပဵၼ်ၵူၼ်းၸမ်ၸႂ်ႁဝ်းဝႆႉ မၼ်းပဵၼ်ၸိူင်ႉၼၼ် ၵူၼ်းဢၼ်ႁူႉႁဝ်းၼႆႉၼႃႇ။ ဢၼ်ႁူႉႁဝ်းႁႄ ယဝ်ႉၵေႃႈ ပၢႆးမၢၵ်ႈမီး ဢမ်ႇပဵင်းႁႂ်ႈႁမ်ႉၶွႆႁဝ်းၼၼ်ႉၼႃႇ ႁမ်ႉဝႃႈႁဝ်းႁဵတ်းၼၼ်ႁဵတ်းၼႆၼႆၼၼ်ႉၼႃႇ ၶဝ်မႃးႁဵတ်းယိူင်ႈႁဝ်းဢမ်ႇလႆႈလူး။ ၸွင်ႇပုင်ႇတႅၵ်ႈၶႃႈ မႃးပဵၼ်လၢပ်ႈၼႆႉ ၶႃႈလႆႈ 1 လိူၼ် 20,000 ၼႆ ႁဵတ်းၵွၼ်ႇလႆႈ။ ႁဝ်းလဵၼ်ႈၶွမ်းလႆႈမူတ်းလူး မူတ်းလႆႈ ႁမ်ႉဝၢင်းၵႂႃႇလႄႈ ပဵၼ်ၼင်ႇပိူၼ်ႈၸႂ်ႉၵၢၼ်မႃးၵႂႃႇၼေႃႈ။ ႁဝ်းလဵၼ်ႈၶွမ်းလႆႈ ဢၢၼ်ႇလိၵ်ႈထႆးလႆႈ လိၵ်ႈတႆးလႆႈ လိၵ်ႈမၢၼ်ႈလႆႈ ဢင်းၵိတ်ႉလႆႈ။ ၶဝ်မႃးယိပ်းၶွမ်းၵႂႃႇ ၶဝ်ယူႇပဵၼ်ၸဵတ်းပႅတ်ႇတၢၼ်း ၶဝ်သၼ်ႇသၼ်ႇသၢႆသၢႆႁေ ၵမ်းၼႆႉ ပေႃးၶဝ်ပဵၼ်ၸိူင်ႉႁဝ်းလႆႈၼႆ ၶဝ်ၶိုၼ်းၵႂႃႇလၢတ်ႈၼႄၸိူင်ႉ ဢၢႆႈဝၼ်းၶဝ်ၵေႃႈ ၵႂႃႇလွၵ်ႇၸႂ်ႉၼၼ်ႉၼႃႇ ပဵၼ်မိုဝ်းထီႉသၢမ်ၼၼ်ႉၼႃႇ မၼ်းႁတ်းလႃႇႁဝ်းတူၺ်းတူင်ႇ ၶွၼ်ႉၼႃႇ မၼ်းတေယိပ်းမႃး မၼ်းတေပေႃႉႁဝ်း မၼ်းဢမ်ႇႁတ်း ဢဝ်ၵွင်ႈၼႃႇ ႁႂ်ႈၵၼ် ဢဝ်ၵၢင်ႇၼႃႇလႄႈ ၵၢင်ႇၼႃႇ မၼ်းတေယိပ်းႁႂ်ႈ မၼ်းတေပိုတ်းႁဝ်း မၼ်းႁမ်ႉၵူဝ်ႁဝ်း ပေႃးၵၢင်ႇၼႃႇ မၼ်းလုၵ်ႉတၢင်းလႂ်မႃးၼႃႇ မၼ်းႁမ်ႉၶိုၼ်းဢဝ်မၢၵ်ႇၵၢင်ႇ ႁႂ်ႈၵၢင်ႇၼႃႇ ပၼ်ဢၢႆႈဝၼ်းပိုတ်းႁဝ်းၼၼ်ႉၼႃႇ မၼ်းၵေႃႈထုၵ်ႇပိူၼ်ႈယွၵ်ႇၸႂ်ႉၵေႃႈ ဢၢႆႈဝၼ်းၼႃႇ။ ၸွင်ႇၸႂ်ႈ ပိူၼ်ႈၶႂ်ႈၽိတ်းပီႈ ပိူၼ်ႈႁမ်ႉႁတ်းၽိတ်း ၵမ်းၼၼ်ႉ ပိူၼ်ႈႁမ်ႉ ဢၢႆႈဝၼ်းႁမ်ႉတူၵ်းပဵၼ်ၶိူင်ႈမိုဝ်းပိူၼ်ႈၼၼ်ႉၼႃႇ။ ဢေႃႈ ၵႂၢမ်းမၼ်းၸဵပ်းသႅပ်ႇမႃးၼႆႉ မၼ်းႁိုင်ၼႃႇၼႃႇ မီးၽယႃးတႃႁႂ်ႈဢဝ်မႃး ၸၢင်ႈပိူၼ်ႈၸင်းၼၼ်ႉၵေႃႈ ပေႃးဝႃႈပိူၼ်ႈႁၼ်တႄႉတႄႉ။ ၶႃႈဝႃႈတႄႉၼႃႇ ပေႃးမိူဝ်းမိူင်းတႆး မႃးမိူဝ်းၵဵင်းမႆႇ မႃးသင်သေ မၼ်းလၢတ်ႈၵႂၢမ်းၼႃႇ ၽႂ်ၵေႃႈယဝ်ႉ ပေႃးမႃးယဵပ်ႇၺႃးႁၢင်ၼႆႉ မၼ်းလႃႇမၼ်းတႄႉ။ ၶႃႈယဝ်ႉလႄႈ မၢၼ်ႈမႃးပႄႉၵိၼ်ႁဝ်း ၶၢဝ်းတၢင်း 70 ပီပၢႆ မၢၼ်ႈမႃးဢဝ်ပီႈၼွင်ႉႁဝ်း ႁဝ်းပဵၼ်တႆးႁဵင်ၵၼ် လူတ်းယွၼ်ႇၵၼ်လႆႈၵေႃႈ လူတ်းယွၼ်ႇႁႄ ယွၼ်ႉပိူဝ်ႈတၢင်းႁၼ်ထိုင်ႁဝ်းမိူၼ်ၵၼ်ဢိတ်းဢီႈၵူၺ်းၼႆ ပိူၼ်ႈဝႃႈ ယႃႇဝႆႉၼမ်ႉၵၼ်ၼွၵ်ႈၸႂ်ၵၼ်ၼႆၼႆၼေႃႈ။ ႁဝ်းၼင်ႇၵၼ်ၶိုၼ်းၽိတ်းၵၼ်ၵေႃႈ ၵႂႃႇၸူၵ်းလွၵ်းပိူၼ်ႈၵူၺ်းၼႆ ႁဝ်းလူဝ်ႇဝူၼ်ႉႁႂ်ႈၼႄႇ။ မၼ်းၼႆႉ မၼ်းၵိုင်ႉၵၢင်ႉႁႄ ၶႂ်ႈလႆႈၵႃႈယူႇထုပ်ႉႁႄ ၶႂ်ႈလႆႈၵႃႈၼႆႉႁႄ မၼ်းၵေႃႈလႆႈယူႇ ပေႃးပမၢၼ်ႇၵေႃႈလႆႈ ၵႃႈပေႃးၵႃႈလဝ်ႈ ၵႃႈသိလိၵ်ႈသိၵ်ႈတွင်မၼ်းႁႄ ၸင်ႇႁႄၼႃႇ ဢဝ်လိူတ်ႈယွင်ႇပႅတ်ႈဢႃႈ ငိုၼ်းလႆႈလၢႆမႃးၼႆ လႆႈႁဵတ်းၼၼ်ႁႄၼႃႇ ဢဝ်မီးၸႂ်ႁဵတ်းၼၼ်ပႅတ်ႈဢႃႈ။ ဢၢႆႈဝၼ်းၼႃႇ။